ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈၼေႃႈ လွင်ႈဢၼ်ဝႃႈ ၸဝ်ႈယေႇသု မၼ်းၸဝ်ႈ ၸႂႃႇလူင်းမႃးမိူင်းၵူၼ်းလႄႈ မႃးၶၢမ်ႇတၢင်းတၢႆပူၼ်ႉသူၸဝ်ႈႁဝ်းၶႃႈ မႃးၶၢမ်ႇတၢႆပူၼ်ႉၵူၼ်းဢၼ်မီးဝူတ်ႉယူႇပႃႇလပျၢတ်ႈလႄႈ ႁႂ်ႈၵူၼ်းၵတ်းယဵၼ်ၶျၢမ်းသႃႇ ဝႃႈၼၼ်ၶႃႈ။ ၸဝ်ႈယေႇသု မၼ်းၸဝ်ႈ ၶၢမ်ႇတၢႆယဝ်ႉသေလႄႈ ပဵၼ်ၵႂႃႇၸိူင်ႉႁိုဝ်၊ တူဝ်တၢႆမၼ်းၸဝ်ႈ ပဵၼ်ၵႂႃႇၸိူင်ႉႁိုဝ်။ ပေႃးၵူၼ်းတၢႆယဝ်ႉ ႁဝ်းၶႃႈႁူႉၵူႈၵေႃႉၶႃႈၼေႃႈ၊ ပေႃးတၢႆယဝ်ႉၼႆ တေတူႇ တေလူႉ တေလႅဝ်ၵႂႃႇၸိူင်ႉၼႆၶႃႈ၊ တူႇၼဝ်ႈၵႂႃႇၸိူင်ႉၼႆ လူႉလႅဝ်ၵႂႃႇၸိူင်ႉၼႆ။ ၵူၺ်းၵႃႈ ၸဝ်ႈယေႇသု မၼ်းၸဝ်ႈ ၶၢမ်ႇတၢႆသေယဝ်ႉ တူဝ်ၶၼ်ႇထႃႇမၼ်းၸဝ်ႈ ဢၼ်တၢႆၼၼ်ႉ ဢမ်ႇလူႉဢမ်ႇလႅဝ်ၵႂႃႇၶႃႈ၊ ဢမ်ႇတူႇဢမ်ႇၼဝ်ႈၶႃႈ။ ဝၢႆးသေမၼ်းၸဝ်ႈ ၶၢမ်ႇတၢႆယဝ်ႉ 3 ဝၼ်း မၼ်းၸဝ်ႈၶိုၼ်းမီးဢသၢၵ်ႈလႄႈ ၶိုၼ်းလုၵ်ႉဢတၢင်းတၢႆ ၶိုၼ်းလိပ်းမႃး ဝႃႈၼႆၶႃႈ။ ၼႆႉပဵၼ်သၢၵ်ႈသေႇလူင် လွင်ႈဝႃႈ ၸဝ်ႈယေႇသုၼႆႉ ဢမ်ႇၸႂ်ႈၵူၼ်းမိူၼ်ၸိူင်ႉၼင်ႇသူၸဝ်ႈႁဝ်းၶႃႈ၊ ဢမ်ႇတူႇဢမ်ႇၼဝ်ႈ ဢမ်ႇလူႉဢမ်ႇလႅဝ်လႄႈ မၼ်းၸဝ်ႈပဵၼ်ၽြႃးလႄႈ ပိၵ်ႉသမ်ႉဝႃႈ မၼ်းၸဝ်ႈၶၢမ်ႇတၢင်းတၢႆယဝ်ႉသေတႃႉၵေႃႈ ထူၼ်ႈထိုင် 3 ဝၼ်း သမ်ႉၶိုၼ်းမီးဢသၢၵ်ႈ လုၵ်ႉၶိုၼ်းလိပ်းမႃးၼႆႉ မၼ်းၸဝ်ႈၼႄတၼ်းၶူမ်းမၼ်းၸဝ်ႈ လွင်ႈဝႃႈ မၼ်းၸဝ်ႈပဵၼ်ၽြႃး၊ မၼ်းၸဝ်ႈပဵၼ်ၽြႃး ဢသၢၵ်ႈလိပ်းယူႇ တေႃႇထိုင်ဝၼ်းလဵဝ်ၼႆႉ ၵွပ်ႈပိူဝ်ႈမၼ်းၸဝ်ႈ လုၵ်ႉဢတၢင်းတၢႆ ၶိုၼ်းလိပ်းၼၼ်ႉ ဢၼ်ဝႃႈၼၼ်ႉၶႃႈ။ ၼႂ်းၵျၢမ်းလိၵ်ႈ ၼႂ်းပပ်ႉတြႃး ၽြႃးၸဝ်ႈယေႇသု လၢတ်ႈၼႄဝႆႉ မီးဝႆႉၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 16 ၶေႃႈ 21 ဝႃႈ ၸဵမ်မိူဝ်ႈၼၼ်ႉလႄႈ မၼ်းၸဝ်ႈ တႄႇၸႃႉၼႄပျႃး လွင်ႈဢၼ်တၵ်းလႆႈၵႂႃႇၵႃႈတီႈဝဵင်းယေႇရုသလႅမ်ႇ၊ လွင်ႈဢၼ်တၵ်းလႆႈၶၢမ်ႇၼႃႇလူင်လၢင် ၵႃႈၼႂ်းမိုဝ်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ယဵတ်ႈပရေႃးႁဵၵ်ႈလူင် တင်းၵူၼ်းထုၵ်ႇၵျၢမ်းတင်းလၢႆ၊ လွင်ႈတၢင်းဢၼ်တၵ်းလႆႈၶၢမ်ႇတၢင်းတၢႆ၊ လွင်ႈတၢင်းဢၼ်တၵ်းလႆႈလုၵ်ႉၶိုၼ်းလိပ်း ၼႂ်းဝၼ်းဢၼ်ထူၼ်ႈထိုင် 3 ဝၼ်းၼၼ်ႉ ၵႃႈတီႈတပႄးမၼ်းၸဝ်ႈၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်လွင်ႈတၢင်းဢၼ်ၸဝ်ႈယေႇသုမၼ်းၸဝ်ႈ ႁေႃးဝႆႉလၢတ်ႈဝႆႉ တီႈတပႄးမၼ်းၸဝ်ႈၸိူဝ်းၼၼ်ႉဝႃႈ မၼ်းၸဝ်ႈတေလႆႈၶၢမ်ႇၸိူင်ႉႁိုဝ်၊ ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼၼ်ႉ တေဢဝ်မၼ်းၸဝ်ႈတွၵ်ႇၼိူဝ်သဝ်လၵ်းဝႃးမိုဝ်းလႄႈ တေဢဝ်မၼ်းၸဝ်ႈတၢႆ။ ဝၢႆးသေမၼ်းၸဝ်ႈၶၢမ်ႇတၢႆယဝ်ႉ 3 ဝၼ်း မၼ်းၸဝ်ႈသမ်ႉၶိုၼ်းတေလုၵ်ႉၵႃႈတၢင်းတၢႆၶိုၼ်းလိပ်း ဢၼ်ဝႃႈၼၼ်ႉ။ ၸူဝ်ႈမၼ်းၸဝ်ႈယင်းပႆႇၶၢမ်ႇ ယင်းပႆႇပဵၼ်ၼၼ်ႉ မၼ်းၸဝ်ႈလႆႈႁေႃးဝႆႉ လၢတ်ႈဝႆႉၵမ်းလဵဝ်ယူႇၶႃႈယဝ်ႉ။ ၵႃႈတီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 21 ၶေႃႈ 19 ၼၼ်ႉၵေႃႈ မီးဝႆႉဝႃႈ ၶဝ်တၵ်းဢဝ်မၼ်းဢၢပ်ႈပၼ်တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ ႁႂ်ႈလႆႈၶၢမ်ႇႁဵတ်းပႅၵ်ႇႁဵတ်းႁူဝ် ဢၼ်တွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်းဢေႃႈ။ ၼႂ်းဝၼ်းဢၼ်ထူၼ်ႈထိုင် 3 ဝၼ်းၼၼ်ႉ မၼ်းတၵ်းလုၵ်ႉၶိုၼ်းဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းပျႃႇတိၵ်ႈ ဢၼ်လၢတ်ႈၼႄဝႆႉဝႃႈ ဝၢႆးသေၸဝ်ႈယေႇသု ၶၢမ်ႇတၢင်းဢၼ်တွၵ်ႇၼိူဝ်သဝ်လၵ်းဝႃးမိုဝ်း ၶၢမ်ႇတၢႆယဝ်ႉ ထူၼ်ႈထိုင် 3 ဝၼ်း မၼ်းၸဝ်ႈသမ်ႉၶိုၼ်းတေလုၵ်ႉၵႃႈတၢင်းတၢႆၶိုၼ်းလိပ်းမႃး ဢၼ်ဝႃႈၼၼ်ႉၵူၺ်းၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈလုၵႃႇ မၢႆ 18 ၶေႃႈ 32 တေႃႇ 33 ၼၼ်ႉၵေႃႈ မီးဝႆႉဝႃႈ မၼ်းတၵ်းလႆႈၶၢမ်ႇတၢင်းဢၼ်ဢၢပ်ႈၵႃႈၼႂ်းမိုဝ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ၊ ၶၢမ်ႇတၢင်းဢၼ်ႁဵတ်းပႅၵ်ႇႁဵတ်းႁူဝ်၊ တၢင်းဢၼ်ၼိၵ်ႉၸၢၵ်ႈငႅၼ်းသေ၊ တၢင်းဢၼ်ဢဝ်တင်းၼမ်ႉလၢႆးထူမ်သႂ်ႇ ၸိူဝ်းၼၼ်ႉဢေႃႈ။ ၶဝ်တၵ်းပေႃႉယႅၼ်ႉထုပ်ႉမၼ်းလႄႈ ဢဝ်မၼ်းတၢႆဢေႃႈ။ ၼႂ်းဝၼ်းဢၼ်ထူၼ်ႈထိုင် 3 ဝၼ်းၼၼ်ႉ မၼ်းတၵ်းလုၵ်ႉၶိုၼ်းလိပ်းဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ပျႃႇတိၵ်ႈ လၢတ်ႈဝႆႉလွင်ႈဢၼ်ဝႃႈ ၸဝ်ႈယေႇသု ဝၢႆးသေၶၢမ်ႇတၢႆယဝ်ႉ ထူၼ်ႈထိုင် 3 ဝၼ်း သမ်ႉၶိုၼ်းတေလုၵ်ႉၵႃႈတၢင်းတၢႆၶိုၼ်းလိပ်း ဢၼ်ဝႃႈၼၼ်ႉၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 21 ၶေႃႈ 26 တေႃႇ 29 ၼၼ်ႉ မီးဝႆႉဝႃႈ လိုၼ်းၼၼ်ႉ မိူဝ်ႈဢၼ်လႆႈ 8 ဝၼ်းၸိုင် တပႄးၸဝ်ႈၸိူဝ်းၼၼ်ႉ သမ်ႉမီးယူႇၵႃႈတီႈၼၼ်ႉထႅင်ႈဢေႃႈ။ ထူဝ်းမႃႉ ဢၼ်ပဵၼ်တပႄးၸဝ်ႈယေႇသုၵေႃႉၼိုင်ႈၵေႃႈ မီးၵႃႈတီႈၼၼ်ႉဢေႃႈ။ ပိၵ်ႉသမ်ႉၶဝ်ဢိုတ်းၽၵ်းတူဝႆႉယူႇသေၵေႃႈယဝ်ႉ ၸဝ်ႈယေႇသု ပေႃႇမႃးၸုၵ်းယူႇၵႃႈတီႈၼႂ်းၶိုင်ႈၵၢင်ၶဝ်သေယဝ်ႉ လၢတ်ႈဝႃႈ ႁႂ်ႈတၢင်းၼိမ်မီးတီႈသူသေၵမ်းလူၺ်ႈ ဝႃႈၼႆၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈတီႈထူဝ်းမႃႉလႄႈဝႃႈ ယိုၼ်ႈၼိဝ်ႉမိုဝ်းမႂ်းသေလႄႈ သေတူၺ်းမိုဝ်းၵဝ် ပဵမ်ႉၵဝ်ၸိူဝ်းၼႆႉတႃႉ။ ယႃႇပေႁႂ်ႈမီးတၢင်းဢၼ်ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈ၊ ယုမ်ႇတႃႉ ဝႃႈၼင်ႇၼႆဢေႃႈ။ ထူဝ်းမႃႉၵေႃႈ ၶိုၼ်းလဝ်ႈလၢတ်ႈၵမ်းလဵဝ်လႄႈဝႃႈ ၸဝ်ႈၵဝ်ၶႃႈ၊ ၽြႃးပဵၼ်ၸဝ်ႈၵဝ်ၶႃႈ ဝႃႈၼင်ႇၼႆၶႃႈဢေႃႈ။ ၸဝ်ႈယေႇသုၵေႃႈလၢတ်ႈဝႃႈ ပိူဝ်ႈဢၼ်မႂ်းႁၼ်ၵဝ်လႄႈ မီးတၢင်းဢၼ်ယုမ်ႇမၢတ်ႈဢေႃႈ။ ၶဝ်ၸိူဝ်းဢၼ်ယင်းဢမ်ႇလႆႈႁၼ်ၵဝ်လႄႈ ယုမ်ႇမၢတ်ႈၼၼ်ႉ မီးမင်ႇၵလႃႇဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ပွၵ်ႈၼိုင်ႈ ဢၼ်ၽြႃးၸဝ်ႈယေႇသု ဝၢႆးသေမၼ်းၸဝ်ႈလုၵ်ႉသေၵႃႈတၢင်းတၢႆၶိုၼ်းလိပ်းယဝ်ႉ ပေႃႇမႃးၵႃႈၼႂ်းၶိုင်ႈၵၢင်တပႄးမၼ်းၸဝ်ႈၸိူဝ်းၼၼ်ႉသေလႄႈ ၼႄတူဝ်လိပ်းမၼ်းၸဝ်ႈၵႃႈတီႈၶဝ်ၶႃႈယဝ်ႉ။ ထူဝ်းမႃႉ ဢွၼ်တၢင်းမၼ်းဢမ်ႇယုမ်ႇ ၸဝ်ႈယေႇသုလုၵ်ႉၵႃႈတၢင်းတၢႆၶိုၼ်းလိပ်း။ ၵူၺ်းၵႃႈ မိူဝ်ႈမၼ်းလႆႈႁၼ်ၸဝ်ႈယေႇသု သိုဝ်ႈၼႃႈတႂ်ႈတႃမၼ်းၸိုင် မၼ်းယုမ်ႇၵမ်းလဵဝ်ၶႃႈယဝ်ႉဢေႃႈ။ မီးဝႆႉၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 21 ၶေႃႈ 1 တေႃႇ 14 ၼၼ်ႉဝႃႈ လိုၼ်းၼၼ်ႉ ၸဝ်ႈယေႇသု ၼႄပျႃးတူဝ်မၼ်းၸဝ်ႈ တီႈတပႄးၸဝ်ႈၵမ်ႈၽွင်ႈ ၵႃႈတီႈႁိမ်းၼွင်တိပေႇရိဢေႃႈ။ လွင်ႈတၢင်းဢၼ်မၼ်းၸဝ်ႈၼႄပျႃးၼၼ်ႉၸမ်ႉ သိမုၼ်ႇပေႇတရု ဢိၵ်ႇတင်း ထူဝ်းမႃႉ ဢၼ်လႆႈၸိုဝ်ႈ တိတုမု တင်း ၼႃႇသရေႇလႃႉ ၵူၼ်းဝဵင်းၵႃႇၼႃႉ မိူင်းၵႃႇလိလႄး တင်းလုၵ်ႈၸၢႆးၸေႇပေႇတေး တင်းလၢႆၸိူဝ်းၼၼ်ႉ ဢိၵ်ႇပႃး တပႄးၸဝ်ႈ တၢင်ႇၵေႃႉ သွင်ၵေႃႉၸိူဝ်းၼၼ်ႉ ဢွၵ်ႇၵႂႃႇဝၢၼ်ႇၶႄတီႈပႃ ၼႂ်းၼမ်ႉလွင်ႈဢေႃႈ။ ၶဝ်ဢွၵ်ႇၵႂႃႇသေယဝ်ႉ ၶဝ်ႈၵႂႃႇၼႂ်းႁိူဝ်းဝၢၼ်ႇၶႄတီႈပႃ ၼႂ်းၶိုၼ်းၼၼ်ႉ တင်းၶိုၼ်းၵေႃႈ ဢမ်ႇလႆႈသေတူဝ်။ မိူဝ်ႈထိုင်ၶိင်ႇၵၢင်ၼႂ် ၸဝ်ႉၸဝ်ႉၸိုင် ၸဝ်ႈယေႇသု ၸုၵ်းယူႇၵႃႈတီႈႁိမ်းၽင်ႇၼွင်ဢေႃႈ။ ၼႂ်းဝၼ်းၼၼ်ႉသေၵေႃႈ တပႄးၸဝ်ႈၸိူဝ်းၼၼ်ႉ ဢမ်ႇႁူႉလွင်ႈဢၼ်ၵေႃႉၼၼ်ႉပဵၼ်ၸဝ်ႈယေႇသု။ ၸဝ်ႈယေႇသုၵေႃႈ ထၢမ်ၶဝ်ဝႃႈ၊ လုၵ်ႈၵဝ်ဢိူၺ်း၊ ၸွင်ႇမီးတၢင်းၵိၼ်သေၸိူဝ်ႉသေပိူင်ႁိုဝ်။ မိူဝ်ႈဢၼ်ဝႃႈၼႆၸိုင် ၶဝ်ၵေႃႈၶိုၼ်းလၢတ်ႈလႄႈဝႃႈ၊ ဢမ်ႇမီးၶႃႈ ဝႃႈၼႆဢေႃႈ။ ၵမ်းၼၼ်ႉ မၼ်းၸဝ်ႈၵေႃႈလၢတ်ႈဝႃႈ၊ ဝၢၼ်ႇၶႄသူတူၵ်းၵႃႈၼႂ်းၼမ်ႉ ၵႃႈတီႈၽၢႆႇၶႂႃႁိူဝ်းသူတႃႉ၊ ပေႃးႁဵတ်းၼႆၸိုင် တၵ်းလႆႈဢေႃႈ ဝႃႈၼႆဢေႃႈ။ ၵႃႈၼင်ႇဢၼ်မၼ်းၸဝ်ႈဝႃႈၼၼ်ႉ ၶဝ်ၵေႃႈဝၢၼ်ႇၶႄတူၵ်းလႄႈ ႁူမ်ႇမႅၼ်ႈၺႃးပႃၼမ်ၼႃႇလူင်လၢၼ် ထၢၼ်ႈပေႃးတိုတ်ႉၸၼ်ဢဝ်ၶႄ ပေႃးဢမ်ႇလႆႈဢေႃႈ။ မိူဝ်ႈၼၼ်ႉ တပႄးၸဝ်ႈ ဢၼ်ၸဝ်ႈယေႇသုႁၵ်ႉၼၼ်ႉ လၢတ်ႈၵႃႈတီႈပေႇတရုဝႃႈ၊ ၼၼ်ႉပဵၼ်ၸဝ်ႈႁဝ်းၶႃႈဢိူဝ်ႈ ဝႃႈၼႆဢေႃႈ။ သိမုၼ်ႇပေႇတရုၼၼ်ႉ မိူဝ်ႈဢၼ်ငိၼ်းလွင်ႈဢၼ်ဝႃႈ ပဵၼ်ၸဝ်ႈႁဝ်း ဢၼ်ဝႃႈၼၼ်ႉၸိုင် ၵွပ်ႈပိူဝ်ႈဢၼ်မၼ်းယူႇတူဝ်ပူၺ်ယူႇလႄႈ မၼ်းၸင်ႇၼုင်ႈသိူဝ်ႈထၢပ်ႇၼိူဝ်သေ လူင်းၵႂႃႇၵႃႈၼႂ်းၼမ်ႉလွင်ႈဢေႃႈ။ တပႄးၸဝ်ႈတၢင်ႇၵေႃႉၸိူဝ်းၼၼ်ႉ ပိူဝ်ႈဢမ်ႇၸမ်ဢမ်ႇၵႆၵၼ်တင်းၽင်ႇၼမ်ႉ ယၢၼ်သေ 200 သွၵ်ႇၼိုင်ႈၵူၺ်းၼၼ်ႉလႄႈ ၶဝ်တိုတ်ႉၸၼ်ၶႄ ဢိၵ်ႇတင်းပႃၸိူဝ်းၼၼ်ႉယူႇသေလႄႈ ၶီႇၵႃႈၼိူဝ်ႁိူဝ်းမႃးဢေႃႈ။ မိူဝ်ႈၶဝ်ႁွတ်ႈထိုင်ၵႃႈၼိူဝ်ၵုင်းၸိုင် ၶဝ်ထူပ်းႁၼ်ၵွင်ထၢၼ်ႇၾႆး ဢိၵ်ႇတင်းပႃဢၼ်ပိင်ႈဝႆႉ ႁၢင်ႈဝႆႉ တင်းၶဝ်ႈမုၼ်းၼၼ်ႉဢေႃႈ။ ၸဝ်ႈယေႇသုၵေႃႈလၢတ်ႈဝႃႈ၊ ဢဝ်ပႃဢၼ်သူလႆႈတေႃႈလဵဝ်ၼႆႉ ၵမ်ႈၽွင်ႈမႃးတႃႉ ဝႃႈၼင်ႇၼႆဢေႃႈ။ သိမုၼ်ႇပေႇတရု ၶိုၼ်ႈၵႃႈၼိူဝ်ႁိူဝ်းသေ တိုတ်ႉၸၼ်ၶႄ ဢၼ်တဵမ်ဝႆႉတင်းပႃလူင် 153 တူဝ်ၼၼ်ႉ ယဝ်ႉၸင်ႇတၢင်ႇၵႃႈၼိူဝ်ၵုင်းဢေႃႈ။ ပိၵ်ႉသမ်ႉ ၼမ်ထၢၼ်ႇၼၼ်ႉသေၵေႃႈ ၶႄၶဝ် ယင်းဢမ်ႇမီးတၢင်းဢၼ်သိၵ်ႇဢၼ်ၶၢတ်ႇ။ ၸဝ်ႈယေႇသုၵေႃႈ လၢတ်ႈတီႈၶဝ်ဝႃႈ၊ မႃးလႄႈ ၵိၼ်ၶဝ်ႈၼႂ်တႃႉ ဝႃႈၼင်ႇၼႆဢေႃႈ။ မိူဝ်ႈတပႄးၸဝ်ႈၸိူဝ်းၼၼ်ႉ ႁူႉလွင်ႈဢၼ်ပဵၼ်ၸဝ်ႈယေႇသုၼၼ်ႉၸိုင်၊ ၸဝ်ႈႁဝ်းပဵၼ်ၽူႈလႂ် ဝႃႈၼႆၵေႃႈ ၶဝ်ဢမ်ႇႁတ်းလဝ်ႈႁတ်းထၢမ်သေၵေႃႉသေၵူၼ်း။ ၸဝ်ႈယေႇသုမႃးလႄႈ ဢဝ်ၶဝ်ႈမုၼ်းတင်းပႃပၼ်တီႈၶဝ်ဢေႃႈ။ တၢင်းဢၼ်မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈ တီႈတပႄးၸဝ်ႈပွၵ်ႈၼႆႉ ပဵၼ်ပွၵ်ႈတႃႇတိယ ဝၢႆးသေမၼ်းၸဝ်ႈလုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်လၢတ်ႈၼႄၶႃႈ။ ဝၢႆးသေၸဝ်ႈယေႇသုမၼ်းၸဝ်ႈ လုၵ်ႉသေၵႃႈတၢင်းတၢႆၶိုၼ်းလိပ်းယဝ်ႉ မၼ်းၸဝ်ႈၼႄတူဝ်မၼ်းၸဝ်ႈ ၵႃႈတီႈတပႄးမၼ်းၸဝ်ႈပွၵ်ႈသၢမ်ၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 28 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ၊ တပႄးၸဝ်ႈ 11 ပႃးၸိူဝ်းၼၼ်ႉ ၵႂႃႇၵႃႈတီႈမိူင်းၵႃႇလိလႄးပုၼ်ႉလႄႈ ၶိုၼ်ႈၵႂႃႇၵႃႈၼိူဝ်လွႆ ဢၼ်ၸဝ်ႈယေႇသုသင်ႇလၢတ်ႈဝႆႉၼၼ်ႉဢေႃႈ။ ၶဝ်ၵႂႃႇထူပ်းႁၼ်ၸဝ်ႈယေႇသုၵႃႈတီႈၼၼ်ႉၶႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 15 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ၊ ၶဝ် 12 ပႃးၵေႃႈ လႆႈႁၼ်ဢေႃႈ။ လိူဝ်ၼၼ်ႉ မၼ်းၸဝ်ႈထၢင်ႇတႃးပေႃႇမႃးတီႈပီႈၼွင်ႉ 500 လိူဝ်လိူဝ် မိူဝ်ႈလဵဝ်ၵၼ်ဢေႃႈ။ ၵူၼ်းၼမ်ၼႃႇ ယင်းဢသၢၵ်ႈလိပ်းယူႇ တေႃႇထိုင်ႁွတ်ႈမိူဝ်ႈလဵဝ်ၼႆႉဢေႃႈ။ ၵမ်ႈၽွင်ႈၵေႃႈ ၼွၼ်းလပ်းၵႂႃႇယဝ်ႉ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 1 ၶေႃႈ 3 တေႃႇ 8 ၼၼ်ႉ မီးဝႆႉဝႃႈ၊ မၼ်းၸဝ်ႈၼၼ်ႉ လႆႈၶၢမ်ႇတၢင်းတၢႆသေယဝ်ႉ ၼႄပျႃးတူဝ်မၼ်းၸဝ်ႈတီႈၼၼ်ႉ 40 ဝၼ်းတဵမ်တဵမ်လႄႈ ႁေႃးလၢတ်ႈလွင်ႈတၢင်းဢၼ်ၸပ်းသႅင်ႇၵၼ်တင်းမိူင်းၽြႃးပဵၼ်ၸဝ်ႈၸိူဝ်းၼၼ်ႉသေလႄႈ ဢဝ်တင်းသၢၵ်ႈသေႇဢၼ်မၼ်ႈဢၼ်ၶိူင်ႇၼမ်ၼႃႇ ၼႄပျႃးလွင်ႈဢၼ်မၼ်းၸဝ်ႈသၢၵ်ႈလိပ်းယူႇၼၼ်ႉဢေႃႈ။ မၼ်းၸဝ်ႈယူႇလူၺ်ႈၵၼ်တင်းၶဝ်ၼၼ်ႉသေယဝ်ႉ လွင်ႈၼင်ႇႁိုဝ်ၶဝ်တၵ်းဢမ်ႇဢွၵ်ႇသေၵႃႈၼႂ်းဝဵင်းယေႇရုသလႅမ်ႇၵႂႃႇလႄႈ တၵ်းလႆႈပႂ်ႉထႃႈၵႃႈတီႈပေႃႈၸဝ်ႈၼၼ်ႉၸိုင် မၼ်းၸဝ်ႈသင်ႇလၢတ်ႈဝႆႉလႄႈဝႃႈ၊ ၵတိၼၼ်ႉၸိုင် သူလႆႈငိၼ်းၵႃႈတီႈၵဝ်ဢေႃႈ။ ၵတိၼၼ်ႉၸမ်ႉ ယူဝ်းႁၢၼ်ႇပၼ်ပပ်ႉတိၸမ်ႇၼႂ်းၼမ်ႉဢေႃႈ။ သူၸမ်ႉ ဢမ်ႇပေႃးႁိုင်ပေႃးၼၢၼ်း တၵ်းလႆႈၶၢမ်ႇပပ်ႉတိၸမ်ႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ ဝႃႈၼႆ မီးမႃးၼင်ႇၼႆယဝ်ႉ။ ၶဝ်ၼၼ်ႉၵေႃႈ ၸုၵၼ်တုမ်ၵၼ်သေယဝ်ႉ လဝ်ႈထၢမ်လႄႈဝႃႈ၊ ၸဝ်ႈႁဝ်း မိူဝ်ႈလဵဝ်ၼႆႉ တၵ်းၶိုၼ်းပၼ်မိူင်း တီႈၵူၼ်းမဵဝ်းဢိသရေႇလတင်းလၢႆၶႃႈႁိုဝ်။ မိူဝ်ႈဢၼ်ဝႃႈၼႆၸိုင် မၼ်းၸဝ်ႈၵေႃႈလၢတ်ႈဝႃႈ၊ ဢၶႂၢင်ႉဢၼ်တၵ်းလႆႈႁူႉၶိင်ႇၵႃႇလ ဢၼ်ပေႃႈၸဝ်ႈဢဝ်တၼ်းၶူဝ်းမၼ်းၸဝ်ႈလႄႈ ၸႅင်ႈဝႆႉၸိူဝ်းၼၼ်ႉ ဢမ်ႇမီးတီႈသူ။ ၼႂ်းဝၼ်းၼၼ်ႉသေၵေႃႈ ယၢမ်းမိူဝ်ႈဢၼ် ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၵႃႈလိူဝ်သူၼၼ်ႉၸိုင် သူတၵ်းလႆႈၶၢမ်ႇဢဝ်ႁႅင်းတၼ်းၶူဝ်းလႄႈ တၵ်းပဵၼ်ၵေႃႉဢၼ်ၶၢမ်ႇသၢၵ်ႈသေႇၵဝ် ၸႃႉၸဵမ်ၵႃႈၼႂ်းဝဵင်းယေႇရုသလႅမ်ႇ တင်းမိူင်းယုတႃႉ တင်းမိူင်းသမႃႇရိ တေႃႇထိုင်ႁွတ်ႈတီႈသုတ်းလိၼ်မိူင်းပုၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်လွင်ႈတၢင်းဢၼ်လၢတ်ႈၼႄၶႃႈ။ ဝၢႆးသေၸဝ်ႈယေႇသုမၼ်းၸဝ်ႈ လုၵ်ႉသေၵႃႈတၢင်းတၢႆၶိုၼ်းလိပ်းယဝ်ႉ မၼ်းၸဝ်ႈ ယူႇၼႂ်းမိူင်းၵူၼ်းလႄႈ ၼႄတူဝ်မၼ်းၸဝ်ႈ တူဝ်လိပ်းမၼ်းၸဝ်ႈ ဢၼ်ဢသၢၵ်ႈလိပ်းယူႇၼၼ်ႉ ၵႃႈတီႈတပႄးမၼ်းၸဝ်ႈ ၵႃႈတီႈၵူၼ်းၼမ်ၼႃႇ 40 ဝၼ်းၶႃႈ။ ၼႂ်းဝတ်ႉထုတမၢၼ်ႇၸဝ်ႈ မၢႆ 9 ၶေႃႈ 3 တေႃႇ 6 ၼၼ်ႉ မီးဝႆႉဝႃႈ ၼႂ်းမိူဝ်ႈဢၼ်မၼ်းယင်းၵႂႃႇယူႇလႄႈ ႁွတ်ႈထိုင်ၵႃႈတီႈႁိမ်းဝဵင်းထမ်ႇမသႅတ်ႉၼၼ်ႉၸိုင် ဢၼ်လႅင်းလူင်လုၵ်ႉသေၵႃႈၼိူဝ်ၵၢင်ႁၢဝ် ႁိူဝ်ႈလႅင်းမႃးႁွပ်ႈႁိမ်းမၼ်းၵမ်းလဵဝ်ဢေႃႈ။ မၼ်းလူမ်ႉဢုပ်ႇပူပ်ႇၵႃႈၼိူဝ်လိၼ်သေယဝ်ႉ လႆႈငိၼ်းသဵင်ဢၼ်လၢတ်ႈတေႃႇမၼ်းလႄႈဝႃႈ သေႃးလုဢိူၺ်း၊ သေႃးလုဢိူၺ်း၊ ႁဵတ်းသင်လႄႈ မႂ်းၼိၵ်ႉၸၢၵ်ႈငႅၼ်းသေၵဝ်ၼင်ႇၼႆ။ မိူဝ်ႈဢၼ်ဝႃႈၼႆၸိုင် မၼ်းၵေႃႈလဝ်ႈလၢတ်ႈလႄႈဝႃႈ ၸဝ်ႈႁဝ်းပဵၼ်ၽူႈလႂ်ၶႃႈ ဝႃႈၼင်ႇၼႆဢေႃႈ။ သဵင်ၼၼ်ႉၵေႃႈလၢတ်ႈလႄႈဝႃႈ ၵဝ်ပဵၼ်ၸဝ်ႈယေႇသု ဢၼ်မႂ်းၼိၵ်ႉၸၢၵ်ႈငႅၼ်းသေၼၼ်ႉဢေႃႈ။ ၼႂ်းဝၼ်းၼၼ်ႉသေၵေႃႈ မႂ်းလုၵ်ႉလႄႈၶဝ်ႈၵႂႃႇၵႃႈၼႂ်းဝဵင်းတႃႉ၊ ၵဝ်တၵ်းလၢတ်ႈလွင်ႈဢၼ်မႂ်းတၵ်းလႆႈႁဵတ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၼႆႉပဵၼ်ဝၢႆးသေ ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈလုၵ်ႉၵႃႈတၢင်းတၢႆ ၶိုၼ်းလိပ်းယဝ်ႉ 40 ဝၼ်းသေလႄႈ မိူဝ်းၶိုၼ်ႈၵႂႃႇမိူင်းၵၢင်ႁၢဝ်ၶႃႈ။ ဝၢႆးသေၽြႃးၸဝ်ႈယေႇသု မိူဝ်းၵႂႃႇမိူင်းၵၢင်ႁၢဝ်ယဝ်ႉ သေႃးလု ဢၼ်ပဵၼ်ႁူဝ်သိုၵ်းလူင်ၼၼ်ႉ လႄႇႁႃၵူၼ်းယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသုသေလႄႈ တီႉၺွပ်းၼိၵ်ႉၸၢၵ်ႈငႅၼ်းသေၶႃႈဢေႃႈ။ ၼႆႉပဵၼ်မီးဝၼ်းၼိုင်ႈ ႁူဝ်သိုၵ်းလူင်သေႃးလု မၼ်းၶီႇမႃႉသေလႄႈ ၵႂႃႇတီႈဝဵင်းထမ်ႇမသႅတ်ႉ ႁႂ်ႈလႆႈလႄႇႁႃတီႉၺွပ်း ၼိၵ်ႉၸၢၵ်ႈငႅၼ်းသေ တပႄးၵူၼ်းယုမ်ႇမၢတ်ႈၸဝ်ႈယေႇသုၼၼ်ႉၸိုင် ၵႃႈတီႈႁူၼ်တၢင်း မၼ်းႁၼ်သၢႆလႅင်းလူင် ဢၼ်လႅင်းၼႃႇ ႁိူဝ်ႈလႅင်းၼႃႇ လုၵ်ႉၵႃႈၼိူဝ်မိူင်းၵၢင်ႁၢဝ် ထွင်ႇလႅင်းမႃးၵႃႈတီႈမၼ်း။ မၼ်းႁၼ်သေလႄႈ တူၵ်းလူမ်ႉၵႂႃႇ ဢုပ်ႇပူပ်ႇဝႆႉၵႃႈၼိူဝ်လိၼ်လႄႈ လႆႈငိၼ်းသဵင်ၸဝ်ႈယေႇသု လၢတ်ႈတေႃႇမၼ်းၵမ်းလဵဝ်ၶႃႈ။ ၵွပ်ႈပိူဝ်ႈၼႆ သေႃးလုၼႆႉ ဝၢႆးသေမၼ်းလႆႈငိၼ်းၵႂၢမ်းၸဝ်ႈယေႇသု ၼႂ်းႁူမၼ်းၵမ်းလဵဝ် မၼ်းလႆႈႁၼ်ဢၼ်လႅင်းၸဝ်ႈယေႇသုလႄႈ တႃမၼ်းယင်းပေႃးတူၺ်းဢမ်ႇႁၼ်သင်ၵႂႃႇၵမ်းလဵဝ်ၼၼ်ႉၸိုင် မၼ်းယုမ်ႇမၢတ်ႈၽြႃးၸဝ်ႈယေႇသုၵမ်းလဵဝ်လႄႈ တႄႇၸႃႉၶိင်ႇၼၼ်ႉၵႂႃႇ မၼ်းဢမ်ႇၼိၵ်ႉၸၢၵ်ႈငႅၼ်းသေ တပႄးလုၵ်ႈလၢင်းၸဝ်ႈယေႇသုၶႃႈယဝ်ႉ။ မၼ်းယင်းပဵၼ်ၵေႃႉဢၼ်ႁေႃးမွၵ်ႇလၢတ်ႈလွင်ႈၽြႃးၸဝ်ႈယေႇသု ၶၢမ်ႇသၢၵ်ႈသေႇလွင်ႈၽြႃးၸဝ်ႈယေႇသုလႄႈ ပဵၼ်ၽူႈဢၼ်ပွင်ၵၢၼ်သႃႇသၼႃႇၽြႃးၸဝ်ႈယေႇသု ၵမ်းလဵဝ်ယူႇၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း၊ ၽြႃးၸဝ်ႈယေႇသုၼႆႉ မၼ်းၸဝ်ႈၶၢမ်ႇတၢင်းတၢႆပူၼ်ႉသူၸဝ်ႈႁဝ်းၶႃႈ ၵူၼ်းဢၼ်မီးဝုတ်ႉယုပႃႇရပျၢတ်ႈတင်းလၢႆသေလႄႈ ထူၼ်ႈထိုင် 3 ဝၼ်း မၼ်းၸဝ်ႈသမ်ႉၶိုၼ်း ဢသၢၵ်ႈလိပ်းလႄႈ လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးၶႃႈ။ လွင်ႈတၢင်းဢၼ်ဝႃႈ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃး ဢသၢၵ်ႈလိပ်းယူႇၼၼ်ႉၵေႃႈ မၼ်းၸဝ်ႈၼႄတူဝ်မၼ်းၸဝ်ႈ 10 ပွၵ်ႈ တဵမ်တဵမ်ထူၼ်ႈထူၼ်ႈ ၵႃႈတီႈၵူၼ်းၼမ်ၼႃႇလႆႈႁၼ်ၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး တေႃႈလဵဝ်ၼႆႉၵေႃႈ ႁဝ်းၶႃႈႁူႉ ႁဝ်းၶႃႈယုမ်ႇ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ဢသၢၵ်ႈလိပ်းယူႇၼၼ်ႉလႄႈ ႁဝ်းၶႃႈၸင်ႇလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ႁဵတ်းဝတ်ႉၵူဝ်းၵွႆႇ သူးတွင်းလဝ်ႈယွၼ်းတိူင်ႇႁႃ ၵႃႈတီႈၽြႃးၸဝ်ႈယေႇသု ဢၼ်ဢသၢၵ်ႈလိပ်းယူႇၼၼ်ႉၶႃႈယဝ်ႉ။ ႁႂ်ႈၽြႃးၸဝ်ႈယေႇသု ၽြႃးၸဝ်ႈမႅတ်ႉတႃႇ ၽြႃးၸဝ်ႈၵႄႇၶျွတ်ႈ ၽြႃးၸဝ်ႈဢၼ်ဢသၢၵ်ႈလိပ်းယူႇၼၼ်ႉ ပၼ်မင်ႇၵလႃႇတၢင်းလီ ၵႃႈၼိူဝ်ပီႈၼွင်ႉတႆး ၽူႈရမ်ႇမီးၼဝ်းၶဝ် ၸိူဝ်းၼင်ႇဢၼ်ႁဝ်းၶႃႈယုမ်ႇမၢတ်ႈဢိင်ပိုင်ႈႁပ်ႉဢဝ်ၽြႃးၸဝ်ႈယေႇသုလႄႈ ႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈၼၼ်ႉ ၵူႈၵေႃႉၵူႈၵူၼ်း ယႂ်ႇယႂ်ႇၼမ်ၼမ် ၵူႈမိူဝ်ႈၵူႈဝၼ်း တႃႇတေဢမ်ႇထၢတ်ႇသေၵမ်းၶႃႈ။ ၼႆႉယဝ်ႉ။ ႁႃႇလေႇလုယႃႇ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉလႄႈ ၶိုၼ်ႈၵႂႃႇၼိူဝ်ၽႃႇ ႁပ်ႉတၼ်းၶူဝ်း ၶုၼ်တၢႆပႅတ်ႈဝႆႉသိင်ႇ ပုၼ်ႈတၼ်းမၢၼ်ႇ တၢင်းႁၢဝ်ႈႁွင်ႉဝႃႈ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလိပ်းယူႇ ၵမ်းလိုၼ်းဢမ်ႇတၢႆ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလိပ်းယူႇ ၵမ်းလိုၼ်းဢမ်ႇတၢႆ ႁႃႇလေႇလုယႃႇ ၸဝ်ႈလုၵ်ႉၶိုၼ်ႈယဝ်ႉ ႁႂ်ႈလႆႈပဵၼ် ႁူဝ်ၼိူဝ်ႁဝ်းၼႆႉ ၸဝ်ႈၵွႆးသႃႇ သေဝိၺိၺ်ႇၸဝ်ႈမႃး ပဵၼ်ပုၼ်ႈတၢၼ်း ဢၼ်ႁဝ်းပၼ်လႆႈ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၵွပ်ႈၸဝ်ႈလႄႈ ႁၼ်တၢင်းသေတူဝ် ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၵွပ်ႈၸဝ်ႈလႄႈ ႁၼ်တၢင်းသေတူဝ်။ ႁႃႇလေႇလုယႃႇ ၸဝ်ႈလုၵ်ႉၶိုၼ်ႈယဝ်ႉ ၸၼ်ႉတူဝ်ၶုၼ် တၢႆလူႉလႅဝ်ၵႂႃႇ ၶရိတ်ႈတၼ်းတူဝ် ၸဝ်ႈၵဝ်ႇလုၵ်ႉၶိုၼ်ႈလိပ်း တၵ်းႁႂ်ႈၵူၼ်း ၸဝ်ႈလုၵ်ႉၵႃႈပႃႈ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈဢသၢၵ်ႈ ၶုၼ်ဢၼ်တၵ်းမႃး ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈဢသၢၵ်ႈ ၶုၼ်ဢၼ်တၵ်းမႃး။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။